ၶဵဝ်ႁူင်ႇငၢႆႈ မိူဝ်ႈၶၢၼ်ႉယႃႈၼွၼ်းဝၼ်း ယၢမ်ႈတၼ်းယႃႈလူလၢႆ မွၵ်ႇၵႄႈယဵၼ်ပဵၼ်ၽူၼ် ၵူၼ်းလႄႇယဵၼ်ပဵၼ်ၸူၼ် မၢၵ်ႇဢမ်ႇၼဝ်ႈ ၼွၼ်ဢမ်ႇၸီႈ ၵႂၢမ်းဢမ်ႇမီး ပိူၼ်ႈဢမ်ႇလၢတ်ႈ မႅၼ်ႈယၢမ်းၸင်ႇလၢတ်ႈ မႅၼ်ႈထၢတ်ႈၸင်ႇၵိၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ယွၼ်းၽိတ်ႈပၢင်းဢဝ် သြႃႇသမႃး သင်ႇၶႃႇရႁၢၼ်း သြႃႇတေႃႇၸဝ်ႈ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး တင်းႁူင်းပွႆႇသဵင် တင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ထိုင်ၶိင်ႇၼႃႇလီႇၵွင် မွင်ယၢမ်း တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တေၸဵမ်မိူဝ်ႈၶၢဝ်းၼႆႉ ႁဝ်းလႄႈ ၽူႈမွၼ်းသွၼ်မႃးပၼ် ယုၵ်ႉတိၼ်တမ်း ဝၢင်းၵႃႈၸွမ်းၵၼ် ၶွပ်ႈၸႂ်ႁၼ်မိူဝ်ႈမႃးလမ်းဝူင်း ၸၢႆးတင်းယိင်း လမ်းဝူင်းၸွမ်းၵၼ် ၵႅၼ်ႇလီမူၼ်ႈသိူဝ်း လၵ်းလွမ်ယိုၼ်ႈသၢႆတူၺ်းၸွမ်းၵၼ် ၶႆႈၸႂ်မိူဝ်ႈလမ်းဝူင်းယူႇၸမ် ႁၼ်ၵၼ်မိူဝ်ႈလမ်းဝူင်းတေႃႇၵၼ်။ မွၵ်ႇလၢတ်ႈၼႄၸႂ်လႄႈ ၼွင်ႉလဝ်ႈဢွၼ်ႇ ယူႇဝၢၼ်ႈမိူင်းလႂ် ပေႃးထိုင်မိူင်းလႅင်း ႁဝ်းလႄႈသူ တေၽၢတ်ႇယၢၼ်ၵၼ်သေ ၶိုၼ်းမိူဝ်း လမ်းလမ်းပႆ ယိပ်းမိုဝ်းၸွမ်းၵၼ် ၶႂ်ႈႁႂ်ႈဝၢႆး လၵ်းလွမ်ယုမ်ႇသၢႆတူၺ်းၼႃႈၵၼ် ၶႆႈၸႂ်မိူဝ်ႈလမ်းဝူင်းယူႇၸမ် ႁၼ်ၵၼ်မိူဝ်ႈလမ်းဝူင်းတေႃႇၵၼ်။ မႃး မႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်မႃး ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢေႃႈ။ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ်။ ၸႃၸွမ်းၵၼ်ၼႃႇ ၶၢဝ်းယၢမ်းၼႆႉ ႁဝ်းၸင်ႇလီမူၼ်ႈၸွမ်းၵၼ်ဢိူဝ်ႈ။ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ် မႃးလႄႈ။ တေၸဵမ်မိူဝ်ႈၶၢဝ်းၼႆႉ ႁဝ်းလႄႈ ပူႇမွၼ်ႇသွၼ်မႃးပၼ် ယုၵ်ႉတိၼ်တမ်းဝၢင်းၵႃႈၸွမ်းၵၼ် ၶွပ်ႈၸႂ်ႁၼ်မိူဝ်ႈမႃးလမ်းဝူင်း ၸၢႆးတင်းယိင်း လမ်းဝူင်းၸွမ်းၵၼ် ၵႅၼ်ႇမီးမူၼ်ႈသိူဝ်း လၵ်းလွမ်ယုမ်ႇတူၺ်း ၸုမ်းၸူးၵၼ် ၶႂ်ႈၸႂ်မိူဝ်ႈလမ်းဝူင်းတေႃႇၵၼ် ႁၼ်ၵၼ်မိူဝ်ႈလမ်းဝူင်းယူႇၸမ်။ မွၵ်ႇလၢတ်ႈၼႄၸႂ်လႄႈ ၼွင်ႉလဝ်ႈဢွၼ်ႇ ယူႇဝၢၼ်ႈမိူင်းလႂ် ပေႃးထိုင်မိူင်းလႅင်းႁဝ်းလႄႈသူ တေၽၢတ်ႇယၢၼ်ၵၼ်သေ မိူဝ်းၶိုၼ်းႁိူၼ်း လမ်းလမ်းပၢႆး ယိပ်းမိုဝ်းၸွမ်းၵၼ် ဢမ်ႇၸႂ်ႈႁႂ်ႈဝၢႆး လၵ်းလွမ်ယုမ်ႇသၢႆတူၺ်းၼႃႈၵၼ် ၶႂ်ႈၸႂ်မိူဝ်ႈလမ်းဝူင်းယူႇၸမ် ႁၼ်ၵၼ်မိူဝ်ႈလမ်းဝူင်းတေႃႇၵၼ် မႃးမႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်ၼႃႈ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ် မႃးမႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်ၼႃႈ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ် မႃးလႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းပႅတ်ႈယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်းၽယွင်း တႅင်ႇယွၵ်ႇမိုဝ်းၶိုဝ်းတၢင်ႇ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇတေႃႇၸဝ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီၵမ်လီ ၶိူဝ်းတႆးၸွမ်းၵၼ် ၵုသူဝ်ႇၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၼမ်ႉၵၢမ်ႇ ၵျူဝ်းၸႃႇတႃႇဝႃႇသၼႃႇ ၵူႈၸဝ်ႈၵူႈပႃး ဢၼ်ဝႃႈၼၼ်ႉၵေႃႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ လုၵ်ႈလၢၼ်ၵေႃႈဝႃႈငၢႆႈထွမ်ႇၵႂၢမ်းသေလႄႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇလေႃးၵႃႉ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၵႂႃႇတၢင်းလႂ်ပႆတၢင်းလႂ် ယူႇတီႈလႂ် ၵႂႃႇလႆႈ ယူႇၸွမ်းၽႃႇသႃႇဝၢၼ်ႈမိူင်းလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈပိူၼ်ႈပၼ်လူႇပၼ်တၢၼ်း ပၼ်ၵိၼ်ပၼ်ယူႇ ပၼ်ယူႇပၼ်သဝ်း တၢင်းၵူၼ်းလီၵူၼ်းလဝ်း ဢၼ်ဝႃႈၼၼ်ႉ ယႃႇပေလႆႈတူၵ်းယၢပ်ႇတူၵ်းၵိၼ်သေလႄႈ တဵမ်ထူၼ်ႈၸေႇၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆႉၼႃႈၵၢၼ်ၼႃႈႁိူၼ်းတႃယေး ၸီးပွႆးယေးၶႂၢင်ႉယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ လွမ်မူၼ်းတူၼ်ၸႂ် တဵင်ႈဢဝ်ၶဝ်ႈလၢႆးၵၢၼ်မႃး ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လမ်းဝူင်းလိူၼ်ၸဵင်ၶႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်း မိူဝ်ႈလဵဝ်ၼႆႉၵေႃႈ လိူၼ် 12 လွင်ႈ မိူဝ်ႈၼႆႉ 14 ၶမ်ႈယဝ်ႉၼေႃႈ ပဵၼ်ဝၼ်းၽိတ်ႉ မိူဝ်ႈၽုၵ်ႈ လိူၼ် 12 တေလပ်း သၵ်ႉၵရဵတ်ႈပီတႆးၵေႃႈ တေသုတ်းသဵင်ႈၵႂႃႇ ၼႂ်းသၵ်ႉၵရဵတ်ႈ 2117 ၼီႈသေလႄႈ ပေႃးပွၵ်ႈတေႃႇႁူး ဝၼ်းပုတ်ႉတီႈ 13 ၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ်ၸဵင်မႂ်ႇ 1 ၶမ်ႈ တေငဝ်ႈၶဝ်ႈသၵ်ႉၵရဵတ်ႈပီတႆး တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် 2118 ၼီႈ လိူၼ်ၸဵင်ၵေႃႈပွင်ႇဝႃႈ လိူၼ်ႁူၺ်ႇတီႈၼိုင်ႈ ၶွင်ပီႈၼွင်ႉတႆးႁဝ်း၊ လိူၼ်ၵမ်ၵေႃႈပွင်ႇဝႃႈ ပဵၼ်လိူၼ်ႁူၺ်ႇတီႈသွင် ၶွင်ပီႈၼွင်ႉတႆးႁဝ်း ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း မီးလိူၼ်တင်း 12 ႁူၺ်ႇ မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သၵ်ႉၵရဵတ်ႈ ၵၢၼ်ၼပ်ႉတွၵ်ႇပီတႆးႁဝ်း တေသုတ်းသဵင်ႈဝၼ်းမိူဝ်ႈၽုၵ်ႈသေလႄႈ ပွၵ်ႈတေႃႇႁူးတီႈ 13 ၵေႃႈ တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉၶႃႈ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၼႆႉၵေႃႈ ၼွင်ႉတႃႇမႆႈၸႂ်ၸွမ်းၼေႃႈ ၵွပ်ႈပိူဝ်ႈထိုင်ၽွင်းယၢမ်း ပွႆးလၢမ်းၶိုၼ်းၼႃႈၼႆလႄႈ လုၵ်ႈလၢၼ်ပီႈၼွင်ႉတႆးႁဝ်း ၵႂႃႇၸူႉတုမ်ၵၼ် ပဵၼ်တီႈပဵၼ်တၢင်း ဢမ်ႇဝႃႈမိူင်းတႆးမိူင်းထႆး ဢမ်ႇဝႃႈမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၵေႃႈယဝ်ႉ ၵႂႃႇၵႂႃႇမႃးမႃး ၸွမ်းသဵၼ်ႈတၢင်းသၢႆတၢင်း ၸွမ်းၵႃးၸွမ်းလေႃႉ ၵေႃႈမီးတၢင်းၽၢင်ႉသတိၵၼ်ၼေႃႈ။ ႁဝ်းၵေႃႈတူၺ်းဝႃႈ ၵူၼ်းတီႈႁေႃႈၵႃးၼၼ်ႉၼႃႇ ၸွင်ႇပိူၼ်ႈၵိၼ်သုရႃႇပီႇယႃႇၼမ်ႉမဝ်းၼႄႇ ၸွင်ႇပိူၼ်ႈလႆႈလပ်းလႆႈၼွၼ်းၼႄႇ ႁဝ်းၵေႃႈတူၺ်းလီလီၼေႃႈ။ ၵူဝ်ပိူၼ်ႈပႃးႁဝ်းၵႂႃႇလူႉၵႂႃႇသုမ်း ႁူပ်ႉထူပ်းၽေးၶဵၼ်ဢၼ်ႇတရႄႇၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၵူၼ်းၼင်ႈတဵမ်လင်ၵႃး ၵူၼ်းႁေႃႈမၼ်းသမ်ႉ ၼွၼ်းၵေႃႈဢမ်ႇလႆႈၼွၼ်း လပ်းၵေႃႈဢမ်ႇလႆႈလပ်း ၵိၼ်သုရႃႇပီႇယႃႇတင်းၶိုၼ်း သမ်ႉတေမႃးႁေႃႈၵႃး တေပႃးဢဝ်ၵေႃႈပိူၼ်ႈမိူဝ်းႁိူၼ်း တေပႃးဢဝ်ပိူၼ်ႈၵႂႃႇလႄႇပွႆး ဢမ်ႇထိုင်ၶႃႈ။ ၵမ်းတေၶိတ်းတူၵ်းၸွမ်းၵႄႈၵၢင်တၢင်းဝႃႈ ၵမ်းၵႂႃႇၽႃႇပၼ်ပိူၼ်ႈထႅင်ႈၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလူႉလႆႈသုမ်းၶႃႈ။ ၽိင်ႈထုင်းတၢင်းႁၢင်ႈလီပၢႆးမွၼ်း လွင်ႈလွမ်မုၼ်တူၼ်ၸႂ် ဢမ်ႇဝႃႈၽိင်ႈထုင်းလွင်ႈယွၼ်းၵၼ်ႇတေႃး ပွႆးၶဝ်ႈဝႃႇဢွၵ်ႇဝႃႇၵေႃႈယဝ်ႉ ပွႆးလိူၼ် 5 လိူၼ် 11 ၵေႃႈယဝ်ႉ ပွႆးပီမႂ်ႇၵေႃႈယဝ်ႉ ပွႆးသၢင်ႇၵၢၼ်း ပွႆးၵထိင်ႇၵေႃႈယဝ်ႉ ၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းၼႂ်းၵမ်ႇၽႃႇလေႃးၵႃႉ မီးၽွင်းယၢမ်း သၢင်ႈပႃႇရမီႇ ႁဵတ်းၵၢၼ်ၵုသူဝ်ႇၽွၼ်းလီဝႆႉ ၼႂ်းပၢၼ်ၵူၼ်း။ ပၢႆပေႃးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း ၵူၼ်းလႄႈၵူၼ်းၼင်ႇၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ဝၢၼ်ႈတူၵ်းဝၢၼ်ႈဢွၵ်ႇ မိူင်းတႂ်ႈမိူင်းၼိူဝ် တေလႆႈၵႂႃႇမႃးႁႃၵၼ်သေလႄႈ တေလႆႈႁူႉၸၵ်းမိုတ်ႈၵိုဝ်းတေႃႇၵၼ် ပဵၼ်လုၵ်ႈဢွၼ်ႇ တေလႆႈမီးတႆးၵေႃႉတႆးသေႇ တၢင်ႇဝၢၼ်ႈတၢင်ႇမိူင်း ပဵၼ်မၢဝ်ႇပဵၼ်သၢဝ် တေလႆႈမီးၸူႉႁၵ်ႉၵေႃႉတမ်းၸႂ် တၢင်ႇဝၢၼ်ႈတၢင်ႇမိူင်း။ ဢူဝ်ႈ ပဵၼ်ပေႃႈႁိူၼ်းမႄႈႁိူၼ်း မီးၽူဝ်မီးမေး မီးလုၵ်ႈမီးလၢင်း ဢူဝ်ႈ ပိူၼ်ႈၵေႃႈမႃးလဵပ်ႈႁဵၼ်း လူလွမ်လုမ်းလႃးတူၺ်းဝႃႈ ဢလူဝ်း ဝၢၼ်ႈမိူင်းၼၼ်ႉ ၶိူဝ်းႁိူၼ်းပိူၼ်ႈၼေႃႈ ၼႃႈႁိူၼ်းပိူၼ်ႈ ပိူၼ်ႈၶိုၼ်ႈယႂ်ႇၼႃႇၼေႃႈ တူၺ်းလူ ၽူဝ်မေးပိူၼ်ႈ ပႃးၵၼ်မႃးၵႃႉၶူဝ်းၵုၼ်ႇယူႇၵဵင်းမႆႇ ပိူၼ်ႈပဵၼ်ၸႃႇတိမႄႈႁွင်ႈသွၼ်ပုၼ်ႉ ဢူဝ်ႈ ပိူၼ်ႈပဵၼ်ၸႃႇတိၵဵင်းမႆႇ ပိူၼ်ႈမႃးၵႃႉၶၢႆယူႇၼႂ်းမိူင်းၵွၵ်ႇ ပိူၼ်ႈႁဵတ်းၼင်ႇႁိုဝ်ၼေႃႈ ပိူၼ်ႈထိုင်ၶိုၼ်ႈယႂ်ႇ ပိူၼ်ႈထိုင်ၵႆႉၵၼ် ၽူဝ်မေးပိူၼ်ႈထိုင်ထုၵ်ႇမေႃပေႃးၵႂၢမ်းၵၼ် ပိူၼ်ႈၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၼၼ်ႉယဝ်ႉ ႁဝ်းတေလႆႈၵႂႃႇလဵပ်ႈႁဵၼ်းၼႂ်းပၢင်ပွႆး တီႈပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ၼႂ်းပၢင်ပွႆးလွမ်မုၼ်တူၼ်ၸႂ် ၽိင်ႈထုင်းတၢင်းႁၢင်ႈလီ ဢမ်ႇၸႂ်ႈပၢင်ပွႆးတႃႇတီႈတေဢဝ် သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႇယႃႇ ပၢင်တေႃႇပၢင်လွင်း တေဢဝ်မႃးလွမ်မုၼ်တူၼ်ၸႂ်ပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ၶီႈလဝ်ႈၶီႈယႃႈ သုရႃႇပီႇယႃႇ ၼမ်ႉမဝ်း လႆႈပဵၼ်ၵူၼ်းတေႃႇၵူၼ်းလွင်း ဢဝ်ပီႈၸေးပေႃႈမႄႈ မႃးလူႉမႃးသုမ်း ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽိင်ႈထုင်းတၢင်းႁၢင်ႈလီ ဢၼ်ဝႃႈၼၼ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵူၼ်းလႄႈၵူၼ်းၼင်ႇၵၼ် တေၸပ်းတၢင်းမိုတ်ႈၵိုဝ်းၵၼ် ႁူႉၸၵ်းၵၼ် တေလႅၵ်ႈလၢႆႈပိင်ႇၺႃႇၺၢၼ်ႇ လွင်ႈတၢင်းႁဵတ်းတၢင်းမၢၵ်ႈမီး ၸီးပွႆးယေးတေႃႇၵၼ်။ ႁဝ်းၵႂႃႇ ႁဝ်းၵေႃႈလဵပ်ႈႁဵၼ်းႁူႉလူး၊ ဢၼ်လႂ်ႁဝ်းဢမ်ႇယၢမ်ႈႁူႉ ဢၼ်လႂ်ႁဝ်းဢမ်ႇယၢမ်ႈႁၼ် ဢၼ်လႂ်ႁဝ်းဢမ်ႇယၢမ်ႈလႆႈယိၼ်း ဢၼ်လႂ်ႁဝ်းဢမ်ႇယၢမ်ႈလႆႈတူၺ်း ၵႂႃႇၼႂ်းပၢင်ပွႆးၽိင်ႈထုင်း တၢင်းႁၢင်ႈလီၶိူဝ်းတႆး ႁဝ်းၵေႃႈတေလႆႈလဵပ်ႈႁဵၼ်းႁူႉလူး။ ႁဝ်းၵႂႃႇလႄႇပွႆးၵဵင်းမႆႇ ၵႂႃႇလႄႇပွႆးပဵင်းလူင် ၵႂႃႇလႄႇပွႆးမိူင်းၽၢင် ၵႂႃႇလႄႇပွႆးတၢင်းမႄႈသၢႆ ၸႃႉၸိူဝ်းၼႆႉ။ တၢင်းမႄႈသၢႆ ပိူၼ်ႈမီးၶူဝ်းၵုၼ်ႇဢီႈသင်ဢွၵ်ႇမႂ်ႇၼေႃႈ ပိူၼ်ႈၵေႃႈၵႂႃႇသိုပ်ႇမႃးၶၢႆထႅင်ႈ။ ၼၼ်ႉပိူၼ်ႈႁွင်ႉဝႃႈ ၽိင်ႈထုင်း တႃႇႁႂ်ႈၶိူဝ်းတႆးႁဝ်း တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ဢမ်ႇၸႂ်ႈလႆႈဝႃႈ ၵႂႃႇၼႂ်းပၢင်ပွႆး ၵႂႃႇၶႅၼ်ၵေႃႉၼၼ်ႉ ၵႂႃႇၶႅၼ်ၵေႃႉၼႆႉ ၽူဝ်ၶႅၼ်မေး မေးၶႅၼ်ၽူဝ် မၢဝ်ႇၶႅၼ်သၢဝ် သၢဝ်ၶႅၼ်မၢဝ်ႇ ႁႂ်ႈမၢၵ်ႇတႃမိုဝ်းၵၼ် လမ်းၽၼ်းလမ်းတႅင်းလမ်းယိုဝ်းၵၼ် ဢမ်ႇလီယိူင်ႈပိူၼ်ႈၶႃႈ။ မၼ်းဢမ်ႇၸႂ်ႈၶိူဝ်းတႆးႁဝ်း။ ၶိူဝ်းတႆးႁဝ်းၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ ပေႃးၸိူင်ႉၼင်ႇၼၼ် တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ႁႂ်ႈပေႃႇမႃးၼႂ်းၸႂ်သေလႄႈ ၵူၼ်းၵူႈၵေႃႉၵေႃႈ ႁဝ်းမႃးတၢၼ်ႇပဵၼ်ၵူၼ်း မိူၼ်ၼင်ႇၵၼ်။ ၵူၼ်းမၼ်းတၵ်းတေလႆႈပႅၵ်ႇပိူင်ႈၵၼ်။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ဢဝ်တူႉတႅၵ်ႇတႅင်ႇၼိူင်းၵၼ်လႆႈ ပီႈလႄႈၼွင်ႉ ၼွင်ႉလႄႈပီႈ ပီႈၼွင်ႉၽႃႇၽေၵၼ်ၵေႃႈ ၼၢမ်ႇၵၢမ်ႇၵဵဝ်ႇ ၸတႃႇ တၢင်းႁၢင်ႈလီႁၢင်ႈၽၢင် တမ်းမိူၼ်ၵၼ် တၢင်းပႅၵ်ႇပိူင်ႈၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈ ၶုၵ်းၶူၼ်ႉဝူၼ်ႉထိုင်ဝႃႈ သဵတ်ႈၸႃႇတြႃးၼေႃႈ တၢင်းပဵၼ်ယူႇတႄႉ ပဵၼ်ၼင်ႇႁိုဝ်ၼေႃႈ၊ မဵတ်ႉတႃႇတြႃးၼေႃႈ တၢၼ်ႇလီမဵတ်ႉတႃႇတေႃႇၵၼ်ၼေႃႈ၊ ဢမ်ႇလမ်းၽၼ်းလမ်းယိုဝ်း ဢမ်ႇလမ်းႁႅမ်ငႅၼ်းႁင်းၵၼ်ၼေႃႈ၊ ဢမ်ႇမၢပ်ႇမႂ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းၵၼ်ၼေႃႈ၊ ဢမ်ႇသေႃႇသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵႂၢင်မဝ်းယူႇၼႂ်းသုရႃႇပီႇယႃႇ ၼမ်ႉမဝ်း သီႇရိမေႃးယႃႇ ယႃႈၽိူၵ်ႇယႃႈလမ်သေလႄႈ ဢမ်ႇလႆႈၵႂၢင်မဝ်းယူႇၼႂ်းပၢင်တေႃႇပၢင်လွင်ႈ။ လူဝ်ႇ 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 ၶႅမ်ႉၼႃႇၼေႃႈ။ သႃႇထု ဢၼုမေႃးတၼႃႇ ၸွမ်းၽူႈယႂ်ႇၵူၼ်းလူင်ၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၽွမ်ႉၽဵင်ႇၽွမ်ႉႁူမ်ႈ ၸူႉတုမ်ၵၼ်သေလႄႈ ပႃးၵၼ်ယူႇယၢၼ်ၵႆ လွင်ႈသုရႃႇပီႇယႃႇ ၼမ်ႉမဝ်း သီႇရိမေႃးယႃႇ တၢင်းမိူၵ်ႈတၢင်းလိူင်သေလႄႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတႃႇ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ တေႃႇၼႂ်းၵၢပ်ႈပၢၼ်ၵူၼ်း။ ၽႂ်လႂ်ဢမ်ႇႁိုင်ၵိူင်ႇၼေႃႈ ၽႂ်လႂ်မၵ်းမၼ်ႈယူႇၼႂ်းပိၼ်ႇၸသီႇလႁႃႈပႃးသေလႄႈ တၢင်းၵျူဝ်းၸႃး ဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်း ၸူမ်းတႄႉတႄႉၶႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈတႆႈတီႈၼင်ႈ ၽိူၵ်ႇဢၢင်ႇၶၢဝ်ၵၼ်ၵေႃႈ ယွၼ်းသူးတွင်းတိူင်းၼေႃႈ။ ပၢႆပေႃးၸိူဝ်းၸႃႉလႆႈတွင်ႈထၢမ် တႃႇတီႈတေတႆႈပႅတ်ႈၵၼ်ၵေႃႈ ပဵၼ်ဝၼ်းမိူဝ်ႈၽုၵ်ႈၼေႃႈ ဢၢင်ႇၵႃႇတီႈ 12 လိူၼ် 12 တေလပ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇဝႃႈ တီႈဢမ်ႇလီၵၢတ်ႈလီၵျႃႇလႃးလႃးၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းၶႃႈႁူႉတူဝ်ႁဝ်းၵေႃႉလဵဝ်ဝႃႈ ၵမ်းၵေႃႈဢမ်ႇယူႇလီၼေႃႈ၊ 3 ဝၼ်းလီ 4 ဝၼ်းၶႆႈၼေႃႈ၊ ၵမ်းၵေႃႈၶႂ်ႈႁႆႈ ၵမ်းၵေႃႈၶႂ်ႈၶူဝ်ၼေႃႈ။ လွင်ႈလီၵူဝ်ပေႉမႃးၸမ်ႁဝ်းၼႃႇ ပီၼႆႉ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ၸႃႉၸိူဝ်းၼႆႉ လိူၼ်လပ်း ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈပႃးၵၼ်ၵႂႃႇပူႇၸေႃႇ တီႈၼင်ႈၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ မႃးၵူႈၵႆႇတႆႈ တီႈႁိူၼ်းတီႈယေးၶွင်ႁဝ်း မိူၼ်ၼင်ႇတီႈပိူၼ်ႈပဵၼ်သထေးယဝ်ႉၼႃႇ ၸဝ်ႈၶွင်သႅင်ယႂ်ႇဝႃႈ ၼႃႈႁိူၼ်းပိူၼ်ႈၶိုၼ်ႈယႂ်ႇၵတ်းယဵၼ်မၼ်ႈၵိုမ်းဝႃႈ ၸိူဝ်းၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉလူး ၵူႈလိူၼ်လိူၼ် ပိူၼ်ႈတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ ငဝ်ႈလိူၼ်ၵၢင် လိူၼ်ပၢႆ လိူၼ်လိူၼ်မူၼ်း လိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉသေတႃႉ ႁဵတ်းႁႂ်ႈပိူၼ်ႈၼၼ်ႉ မီးတၢင်းသႃႇယႃႇသိူဝ်းၸႂ် ယေႃးၵႃႇၵေႃႈဢမ်ႇၼမ် တၢင်းၶၢၼ်ၸႂ်ၵေႃႈဢမ်ႇလိူင်ႇ ၵွပ်ႈပိူဝ်ႈပိူၼ်ႈလႆႈတိူင်ႇၵၢဝ်ႇယူႇ ႁႃၽွၼ်းလီယူႇတႃႇသေႇ လိူၼ်လပ်းပိူၼ်ႈၵေႃႈတႆႈပႅတ်ႈ လိူၼ်မႂ်ႇပိူၼ်ႈၵေႃႈတႆႈဢဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈပိူၼ်ႈလႆႈၸၢမ်ႇၸေႇၸိမ်ႇတၢင်းယူႇလီမၢၵ်ႈမီးပိူၼ်ႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၽေးၶဵၼ်ဢၼ်ႇတရႄႇၵေႃႈဢမ်ႇမႃးယႃႉတဝ်ၵဝ်း တေႃႇၼႃႈႁိူၼ်း တေႃႇငိုၼ်းၶမ်းပိတ်ႉၸေး တေႃႇႁိူၼ်းတေႃႇယေး တေႃႇလုၵ်ႈလၢင်းၼၢင်းမေး ၼၼ်ႉၵွပ်ႈပိူဝ်ႈဝႃႈလႆႈတႆႈ ၵႅတ်ႇၶႄႁႄႉၵင်ႈယူႇတႃႇသေႇ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ပွင်ႇၸႂ်လီ တီႈလႆႈၼပ်ႉယမ်ပူႇၸေႃႇၵူဝ်းၵႆႇတႆႈၵၼ်တႃႇသေႇၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇၼႂ်းဝဵင်း ပူႇၸေႃႇလႆႈတီႈလဵဝ်ဢေႃႈ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းသႃႇလပီးၼႆႉ ပီႈၼွင်ႉလွႆသၵဵတ်ႇ ပီႈၼွင်ႉႁၢင်လူင် ပီႈၼွင်ႉလွႆၶမ်းၼႆႉ ၸႃႉၸိူဝ်းၼႆႉၼေႃႈ ပေႃးတေၸမ်ဢိတ်းၼိုင်ႈၵေႃႈ ၵႂၢမ်းဢိမ်ႇၵိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉ ဢမ်ႇၸႂ်ႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ တၢင်းတႂ်ႈၵၢတ်ႇၼွင်လွၵ်ႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ တီႈသႅင်ႇၵႃႇၽီႇ ႁိမ်းၸဵင်ႇၵၢတ်ႇၼၼ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆ ဢၼ်ၼႆႉၶႃႈ တၢင်းလွႆလေႃႇ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ပူင်ႇၺႃႇတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် မီးတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၵျွင်းတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ မီးၶႃႈၼႃႈ ဢမ်ႇၸႂ်ႈၶႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ။ တၢင်းၸႆးပရႃႇၵၢၼ် မိူင်းၽၢင်ၵေႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉပဵၼ်တၼင်းလႃႇ ဝၼ်းၸၼ်ထီႉ 11 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ဝၼ်းမိူဝ်ႈၼႆႉၼေႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႇတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ဢွၵ်ႇတႃႇပႆတၢင်းၵႆ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈၶႃႈ မိူဝ်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ လွင်ႈၼႆႉ ဝၼ်းမိူဝ်ႈၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ တၢင်းႁိူဝ်ႈႁိူင်းပိုင်ႈသႂ် ၽြႃးတီႈသႅင် ၶီႇတူၵ်းသႂ် ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶီႇတူၵ်းသႂ် ၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၶီႇတူၵ်းသႂ် ၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇ မိူဝ်ႈၼႆႉၼေႃႈ။ လွင်ႈၽုၵ်ႇသွမ်ႈလူး မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃးႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၽုၵ်ႇသွမ်ႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပုၵ်ႉၸေႃႇလႆႈတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃး။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းငၢႆး ၼႃးဝၢႆ ပီႈၼွင်ႉၵဵင်းလၢဝ် ပီႈၼွင်ႉထမ်ႈပႃ ပေႃးၵႂႃႇတီႈမိူင်းငၢႆး ပေႃးၵႂႃႇတီႈသႅင်ႇၵႃႇၽီႇလၢၼ်ႉၼႃး လၢၼ်ႉၼႃးပႄႇၵႃႇရီႇ ဢမ်ႇတၼ်းပိူၼ်ႈၼႆၵေႃႈ ပႃးၵၼ်ၵႂႃႇတီႈဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင် မႄႈတႅင်ၵဵင်းလၢဝ်ၼႆႉၼေႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၼေႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉ ၵႂႃႇပုၵ်ႉၸေႃႇတီႈၼၼ်ႈၼေႃႈ။ ယဝ်ႉၵေႃႈ တၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းႁႅင်ၶႃႈ ပုၵ်ႉၸေႃႇလႆႈတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ပုၵ်ႉၸေႃႇလႆႈတီႈမႄႈထဝ်ႈသႅင် တီႈသၼ်ယွမ်သၢမ်ပူၼၼ်ႉဢေႃႈ။ ပဵင်းလူင် လၵ်ႉတႅင်ႇ လၵ်ႉတႅင်ႇပဵင်းလူင် ပုၵ်ႉၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပွႆးသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ တီႈၵျွင်းပဵင်းလူင် မီးၶႃႈ မီးဝၼ်းမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ သိုပ်ႇသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ၶွင်တႆးႁဝ်းၵေႃႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 13 ၼၼ်ႉၼေႃႈ ၵျွင်းပဵင်းလူင်ၵေႃႈမီးၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ ၵမ်းတေမႃးၽိတ်ႈမွၵ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶိူဝ်းတႆး ဢွၼ်ၵၼ်ႁၵ်ႉႁွမ်လႄႈ ယႃႇပေပႄႉ ၶိူဝ်းတႆးႁဝ်းၵႂႃႇလႄႈ။ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်း ပဵၼ်တႆးဢမ်ႇမွင်ၶေႃႈၶိုင်ၵၢၼ် တႃႇပူၼ်ႉၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းလၢမ်းလႄႈပၢၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းလၢမ်းလႄႈပၢၼ်ပိူၼ်ႈ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုတ်းပိူၼ်ႈ ၶိူဝ်းယွၵ်ႇၵေႃႈပဵၼ်ၶိူဝ်းႁဝ်း ၶူဝ်းၽၢၼ်ၵေႃႈပဵၼ်ၶူဝ်းႁဝ်း မၼ်းယွၵ်ႇၽၢၼ်ႁိုဝ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်ပွင်ၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်ပွင်ၵႂႃႇ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်း ပဵၼ်တႆးဢမ်ႇမွၵ်ႇၶေႃႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းႁၢင်ႈ ႁဵတ်းငၢမ်းလႄႈပၢၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းႁၢင်ႈ ႁဵတ်းငၢမ်းလႄႈပၢၼ်ပိူၼ်ႈ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုတ်းပိူၼ်ႈ ၶူဝ်းယွၵ်ႇၵေႃႈပဵၼ်ၶူဝ်းႁဝ်း ၶိူဝ်းၽၢၼ်ၵေႃႈပဵၼ်ၶိူဝ်းႁဝ်း မၼ်းယွၵ်ႇၽၢၼ်ႁိုဝ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းလႂ်ႁဝ်းလူဝ်ႇၶိုင်ပွင်ၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းလႂ်ႁဝ်းလူဝ်ႇၶိုင်ပွင်ၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းလေႃႇမုၼ်တူၼ်ၸႂ်ၵေႃႈ တႃႇတီႈတေ သေႃႉသူၼ်းတိုၵ်းသူၼ်းၸႂ်ပၼ် လုၵ်ႈလၢၼ်ပီႈၼွင်ႉတႆးၼေႃႈ ယႃႇပေလႆႈၵႂၢင်ႈမဝ်းယူႇၼႂ်း လေႃးၽ တေႃးသ မေႃးႁသေလႄႈ ယႃႇပေလႆႈၵႂႃႇသုၵ်ႉယုင်ႈၵဵဝ်ႇလူၺ်ႈလွင်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ တႃႇႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး တေလႆႈၽေးၵႂႃႇ ၼႂ်းၵမ်ႇၽႃႇလေႃးၵႃႉ။ ၽႂ်ယၢၼ်လႆႈလွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၼင်ႇၵႂၢမ်းၸၢႆးသၢႆမၢဝ်းၼေႃႈ ယႃႇလိုမ်းပႅတ်ႈ ၶိူဝ်းၽၢၼ်ႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းသိုပ်ႇၵူၼ်းပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၶိုင်ပွင်ၵႂၢမ်းပိူၼ်ႈ ဢီႈသင်တီႈမၼ်း လွၵ်းလၢႆးလွၵ်းလဵၼ်ႈလွၵ်းလႅတ်ႈ ႁဝ်းၵေႃႈလူဝ်ႇႁဵၼ်းႁူႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ပၼ်ႁႅင်းၸႂ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ၼင်ႇႁိုဝ်မၢၵ်ႇတႃ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၼင်ႇႁိုဝ်တႃတီႈလႆႈႁၼ် ႁူတီႈလႆႈယိၼ်းၼၼ်ႉ တေပဵၼ်ၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ႁႂ်ႈပီႈၼွင်ႉတႆးပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၵႂႃႇၼႃႈ ပၼ်ဢဵၼ်ပၼ်ႁႅင်းၵူႈၸဝ်ႈၵူႈပႃး ၵူႈၼႃႈႁိူၼ်းတႃယေး ၵူႈၼႃႈၵၢၼ်ၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉလႆႈသျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ သီႇၶျွင်ႈသီႇၶျႃႇ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ တၢင်းၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၵေႃႈ ၵႂႃႇပုၵ်ႉၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ႁႂ်ႈပႃးၵၼ်ၵႂႃႇပုၵ်ႉၸေႃႇတီႈမႂ်ႇၼေႃႈ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၵႂႃႇပုၵ်ႉၸေႃႇတီႈမႂ်ႇ တီႈလဵၼ်ႇႁႃႈၸၵ်းသၢၼ်ၼၼ်ႉၵေႃႈ ယူႇႁိမ်းၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး မႃးတိၵ်းတိၵ်းယဝ်ႉ တေမႃးၺႃးသႅင်ႇၼမ်ႉမၼ်း PT သီၶဵဝ်ၶဵဝ်ၼၼ်ႉ ယူႇၽၢႆႇလဵဝ်ၵၼ်ၼၼ်ႉဢေႃႈ။ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ဢီႈႁွင်ႈၸိူဝ်းၼၼ်ႉ ပီႈၼွင်ႉႁဝ်းၶႃႈ။ ဢွၼ်တၢင်းတီႈတေထိုင် သီႇယႅၵ်ႈလဵၼ်ႇႁႃႈ သႅင်ႇၼမ်ႉမၼ်း ပတထ သီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းဢိူင်ႇဝဵင်းသႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼေႃႈ တီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းဝဵင်းသႆးၼေႃႈ။ ယဝ်ႉၵေႃႈ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇႁိမ်းႁွမ်းၵျွင်းလွင်ႈၶုၼ်ၶႃႈ ၵႂႃႇတီႈၵျွင်းလွင်ႈၶုၼ် ၵျွင်းၽိူၵ်ႇၵျွင်းၶၢဝ်ၼၼ်ႉသေလႄႈ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ်ၶႃႈ။ လွင်ႈႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဝ်းၶႃႈႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၼေႃႈ။ ဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိုင်တူဝ်ႈတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ လႄႉၵၼ်ၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းတွင်ႉ တေႁွမ်ပွင်ပီႈၸႄႈ ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႉၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီၶမ်း သီၶွင်ႇၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵူၼ်းဝၼ်းတၼင်းလႃႇ ဝၼ်းၸၼ် သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုၵ်ႉတႁူးၵၢင်ဝၼ်း သိုဝ်ႉဝၼ်းပုၵ်ႉတႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉပိူၼ်ႈသိုဝ်ႉၵၢင်ဝၼ်း ၵူၺ်းၼႃႇ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်လုၵ်ႈဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပွင်ႇၸႂ်လီၶႃႈ တၢင်းၵျၢင်ႉလီၵမ်လီ မၵ်းမၼ်ႈမၼ်ႈၵိုမ်းယူႇၼႂ်းသၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ ပိူၼ်ႈလႆႈပႃးၵၼ်ပုၵ်ႉၸေႃႇၵူဝ်းၵႆႇတႆႈၵူႈလိူၼ် မိူဝ်ႈၽုၵ်ႈတေၵႂႃႇၵျွင်း တေၵႂႃႇပုၵ်ႉၸေႃႇ ပေႃးၸေးလေး တေမႃးတႆႈပႅတ်ႈၶႃႈ မိူဝ်ႈၽုၵ်ႈၶႃႈ။ ၵႂႃႇပုၵ်ႉၸေႃႇတီႈမႄႈသူၺ်ႇၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ မိူဝ်ႈၼႆႉၵေႃႈ ဢွၵ်ႇၵၼ်လၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းလိူၼ်ၸဵင်မႂ်ႇၵေႃႈ ၸမ်ၸမ်ၼႆႉၵေႃႈ မီးဝၼ်းပုၵ်ႉတႁူး ဝၼ်းပုတ်ႉတီႈ 13 သွၵ်ႉၵျႃႇ ဝၼ်းသုၵ်းတီႈ 15 ၸမ်ၸမ်ၼႆႉၼေႃႈ လိူၼ်ၸဵင်မႂ်ႇ 1 ၶမ်ႈလႄႈ 3 ၶမ်ႈ ၼႂ်းလိူၼ်ၸဵင်မႂ်ႇၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ လိူၼ် 12 တေၵႂႃႇလပ်း ၼႂ်းဝၼ်းမိူဝ်ႈၽုၵ်ႈယဝ်ႉၼေႃႈ သိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းဝၼ်းထီႉ 13 ယဝ်ႉၵေႃႈ ဝၼ်းထီႉ 15 တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃဢေႃႈ ၵႂႃႇပူႇၸေႃႇတီႈ ဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ပူႇၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႆႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ ၶွင်တႄႉတႄႉၶႃႈ တီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 12 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 လွင် 15 ၶမ်ႈ ပဵၼ်လိူၼ် 12 လပ်း ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2117 ၼီႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼေႃႈ ပဵၼ်ဝၼ်းပႅတ်ႇပႃး ဢလူဝ်းလူဝ်း ၵူႈသမ်ႇၵူႈလွင်ႈ ဢဝ်ပႅတ်ႈသဵင်ႈသဵင်ႈၼေႃႈ ႁႂ်ႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းလိူၼ်လပ်း ယဝ်ႉၵေႃႈ ပႅတ်ႇၵႂႃႇၸွမ်းဝၼ်းပႅတ်ႇ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု၊ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၶႂ်ႈၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵၢၼ်လႅၵ်ႈလၢႆႈပီပိုင်ႈပီဢိင် ပၢင်တၢႆးတေၵႂႃႇၼၼ်ႉၵေႃႈ သၢင်းၵျၢၼ်ႇလွင် သၢင်းၵျၢၼ်ႇတူၵ်းပုၼ်ႉၼေႃႈ ယဝ်ႉၼၵႃး ၸင်ႇၵွႆႈမႃးတၢင်ႇတႅၼ်းတီႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်လႅၵ်ႈလၢႆႈသၵ်ႉၵရဵတ်ႈပီတႆး ၵၢၼ်လႅၵ်ႈလၢႆႈပီသႃႇသၼႃႇ ပီပိုင်ႈပီဢိင် ဢမ်ႇပႆႇလႅၵ်ႈလၢႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်တၢႆးၵေႃႈတိုၵ်ႉယူႇ တေႃႇပေႃးထိုင်သၢင်းၵျၢၼ်ႇလွင်ပုၼ်ႉၼေႃႈ ပွႆးသွၼ်းၼမ်ႉပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢၼ်ပိုင်ႈ ၼပ်ႉတွၵ်ႇ ၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ တင်းမူတ်းတင်းသဵင်ႈၶႃႈ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပိူၼ်ႈတေလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ပၢႆဢမ်ႇပေႃး ၸိူဝ်ႉၸႃႉ တၢင်းလီ ၵူႈသမ်ႇၵူႈလွင်ႈ ႁူႁဝ်းလႆႈယိၼ်း တႃႁဝ်းလႆႈႁၼ် တူဝ်ႁဝ်းလႆႈထူပ်းမႃး ၼႂ်းၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ ၵူႈဝူင်ႈၵူႈဝၼ်း ၵူႈၼႃႇလီႇ တီႈႁဝ်းဢမ်ႇၵျိူၵ်ႈၼၼ်ႉ ႁႂ်ႈမၼ်းလႆႈလပ်းႁူင်ႁၢႆသုတ်းသဵင်ႈၵႂႃႇ ၸွမ်းလိူၼ် 12 လပ်း ၼႂ်းသၵ်ႉၵရဵတ်ႈပီတႆး 2117 ၼီႈ တေလပ်းတေသုတ်းတေသဵင်ႈမိူဝ်ႈၽုၵ်ႈယဝ်ႉ။ သုတ်းတွင်ႈတိူင်ႇတႆႈ မိူဝ်ႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ႁႂ်ႈတႆႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး တႃႇဝုၼ်ႇပုၼ်ႈၽွၼ်းၵျုၵ်ႈမုၼ်း ၵႃႇထႃႇဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ႁဝ်းဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၽဝ်ၾႆးၸေႈၼမ်ႉ သႂ်ႇၼႂ်းၼမ်ႉပုင်းၼႆႉ ၵွၵ်းငိုၼ်းၵွၵ်းၶမ်းၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးႁဝ်းၸေႈဝႆႉယဝ်ႉၼႆၵေႃႈ ႁဝ်းၵေႃႈလွတ်ႈ ၼမေႃးတသ်ႉသ သၢမ်ပၢတ်ႈ၊ ပၢတ်ႈတီႈၼိုင်ႈၵေႃႈပဝ်ႇ ပၢတ်ႈတီႈသွင်ၵေႃႈပဝ်ႇ ပၢတ်ႈတီႈသၢမ်ၵေႃႈပဝ်ႇ၊ ယဝ်ႉၵေႃႈမႃးလွတ်ႈ သရၼသၢမ်ပိူင်ၶႃႈ။ သရၼသၢမ်ပိူင်ၵေႃႈ ၵႂၢမ်းတီႈႁဝ်းၶႃႈ ယွၼ်းသူးတွင်းၶၢမ်ႇဢဝ် သိၼ်ႁႃႈ သိၼ် 10 ၼၼ်ႉၶႃႈ။ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ၊ ၵိတ်ႉၶျႃႇမိၵေႃႈလႆႈ ၵၸ်ႉၶျႃႇမိၵေႃႈလႆႈ လႆႈတင်းသဵင်ႈ ပဵၼ်ပႃႇလိ ပီႈၼွင်ႉႁဝ်းၶႃႈၼေႃႈ။ တုတိယမ်ႇပိ ပုတ်ႉထင်ႇ တုတိယမ်ႇပိ ထမ်ႇမင်ႇ တုတိယမ်ႇပိ သင်ႇၶင်ႇ တတိယမ်ႇပိ ပုတ်ႉထင်ႇ တတိယမ်ႇပိ ထမ်ႇမင်ႇ ၵေႃႈပဝ်ႇလူင်းၵူႈပၢတ်ႈသေလႄႈ ႁဝ်းၵေႃႈမႃးလွတ်ႈၵႃႇထႃႇၶႃႈ။ လွတ်ႈဝႃႈ သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႃႇႁႃႇ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု ပီႈၼွင်ႉႁဝ်းၶႃႈ။ ပဝ်ႇလူင်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ တွင်းတႄႇဢဝ်ၸိၵ်းႁူဝ်ႁဝ်းလူင်း ၽႂ်လႂ်မီးၶူဝ်းလဵင်းၸုမ်ႇလႂ် ဢဵတ်းဢၢၼ်းတီႈတေပႅတ်ႈယူႇယဝ်ႉ ၼုင်ႈၶူဝ်းလဵင်းၸုမ်ႇၼၼ်ႉသေလႄႈ ႁဝ်းၵေႃႈ ဢဝ်မၢၵ်ႇၶွၼ်ႇမၢၵ်ႇႁၢၼ် တွင်းတႄႇဢဝ်ၸိၵ်းႁူဝ်ႁဝ်းလူင်း ၶူဝ်းလဵင်းၸုမ်ႇၼၼ်ႉၵေႃႈ ဢမ်ႇလူဝ်ႇမႃးသႂ်ႇထႅင်ႈဢေႃႈ။ ဢဝ်ပႅတ်ႈလွႆးၼမ်ႉပႅတ်ႈၵေႃႈလႆႈ ပႅတ်ႈၼႂ်းၵူၺ်ႇယုၵ်းယၢၵ်ႈၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၶူဝ်းလဵင်းၸုမ်ႇၼၼ်ႉ ႁႂ်ႈမၼ်းႁူင်ႁၢႆၵႂႃႇ ႁႂ်ႈမၼ်းလပ်းၵႂႃႇၸွမ်းလိူၼ်လပ်း လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ တင်းမူတ်းတင်းသဵင်ႈ။ ယဝ်ႉ ပေႃးထိုင်ဝၼ်းပုတ်ႉတႁူး ဝၼ်းပုတ်ႉတီႈ 13 ၵေႃႈ ၶိုၼ်းတႆႈဢဝ်ၶိုၼ်းၼေႃႈ။ မိူဝ်ႈၽုၵ်ႈၼႆႉ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ၵူၺ်းၼႃႇ ဝၼ်းတႆႈဢဝ်ၶိုၼ်း ဝၼ်းတႄႇငဝ်ႈၶဝ်ႈပီမႂ်ႇႁဝ်းၵေႃႈ ဢၼ်ၼၼ်ႉ ပွင်ႇလေႃးၵၼ်ၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉသေလႄႈ ႁႂ်ႈႁဝ်းလႆႈတႆႈဢဝ်ၶိုၼ်း တႆႈဢဝ်ၶိုၼ်း ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ သူးတွင်းတိူင်ႇၼေႃႈ ႁႂ်ႈၵူၼ်းၵူႈၵေႃႉၵေႃႉ ၽူႈမီးၼႃႇမၸိုဝ်ႈသဵင် ယူႇၼႂ်းလႅမ်ႈတဵၼ်း လႆႈတႄႇငဝ်းၶဝ်ႈ သၵ်ႉၵရဵတ်ႈပီတႆး လိူၼ်ၸဵင်မႂ်ႇ 1 ၶမ်ႈ ပီမႂ်ႇတႆး ႁဝ်းလႆႈတႄႇ ႁဵတ်းႁၢင်ႈသၢင်ႈပွင် တီႈမၼ်းပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ထႅင်ႈ 365 ဝၼ်း 12 လိူၼ်ၼႆႉ ႁႂ်ႈႁဝ်းႁဵတ်းတေႃႇၵေႃႇမၢၼ် သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ယႃႇပေလႆႈတူၵ်းယၢပ်ႇတူၵ်းၵိၼ်း ယိင်းလႄႈၸၢႆး ၸၢႆးလႄႈယိင်း လုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ယူႇလီမၢၵ်ႈမီးၵၼ်ၵႂႃႇၼႃႈ။ သူးတွင်းတိူင်ႇၼေႃႈ ႁဝ်းတႄႇငဝ်း တၢင်းတီႈလီယဝ်ႉ ပီတင်းပီ ႁဝ်းၵေႃႈတေလႆႈႁူပ်ႉထူပ်း တၢင်းလီသေလႄႈ တေလႆႈလီသီဢွၼ်တွၼ်းသေၵဝ်ႇ။ ၵူၺ်းၼႃႇဝႃႈ တႄႇငဝ်းယဵပ်ႇယၢင်ႈၶဝ်ႈပီမႂ်ႇမႃး မဝ်းသူႇရႃႇပီႇယႃႇ ၼမ်ႉမဝ်းသီႇလိၵ်ႈမေႃႈယႃ ၼွၼ်းၶိတ်းၵူၼ်ၶိတ်းႁဝ်း ၽူဝ်မေးၽိတ်းမေႃးမေးၵၼ် ၽၢင်မေႃႈၽၢင်ဝၢၼ်ႇ ၽၢင်ႁိူၼ်းၽၢင်ယေး ၵေႃႈမိူၼ်ၼင်ႇႁဝ်းတႄႇၸႃႉသႂ်ႇသိူဝ်ႈၼႄႇ ပီႈၼွင်ႉႁဝ်းၶႃႈ။ ပေႃးမၢၵ်ႇတွမ်ႁူၺ်ႇၼိုင်ႈ ႁဝ်းသႂ်ႇၽိတ်းႁေႁူၺ်ႇ မၼ်းၽိတ်းၵူႈႁူၺ်ႇႁူၺ်ႇဢႃႈ။ သိူဝ်ႈႁဝ်းတေၼုင်ႈၵႂႃႇတီႈလႂ် ၽႂ်ၵေႃႈၶႂ်ႈၶူဝ်သႂ်ႇႁဝ်း ၽႂ်ၵေႃႈၶႂ်ႈဢလႃးဝူးထၢင်ႇလဵၵ်ႉထိူမ်လူင်တေႃႇႁဝ်း။ ၵူၺ်းၼႃႇဝႃႈ ပေႃးႁဝ်းလႆႈႁဵတ်းတီႈပဵၼ်မင်ႇၵလႃႇလီ တႄႇငဝ်းၶဝ်ႈပီမႂ်ႇ မိူၼ်ၼင်ႇႁဝ်းလႆႈသႂ်ႇသိူဝ်ႈၼႆႉ ႁဝ်းသႂ်ႇမၢၵ်ႇတွမ် ၵေႃႈသႂ်ႇတီႈလီ ၵႂႃႇတၢင်းလႂ် ၽႂ်ၵေႃႈၶႂ်ႈယၵ်ႉတူၺ်း ၵႂႃႇတၢင်းလႂ်ၵေႃႈ ပဵၼ်တၢင်းႁၢင်ႈလီတေႃႇတူဝ်ႁဝ်းလႄႈ ၵူၼ်းႁိမ်းႁွမ်း မၼ်းပဵၼ်ပုၼ်ႈၽွၼ်းလီၼႃႇၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႄႇငဝ်းၶဝ်ႈပီမႂ်ႇႁဝ်းၵေႃႈ ၽူဝ်လႄႈမေး မေးလႄႈၽူဝ်ၵေႃႈ ဢၼ်လႂ်တီႈဢမ်ႇလီ မိူဝ်ႈၽုၵ်ႈၼႆႉ ဢဝ်ပႅတ်ႈသဵင်ႈသဵင်ႈၼေႃႈ။ ယဝ်ႉၵေႃႈ ပွၵ်ႈတေႃႇႁူးတီႈ 13 ၼၼ်ႉ သူးတွင်းတိူင်ႇဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်းၶဝ်ႈပီမႂ်ႇမႃး သူးတွင်းဢဝ်တီႈပဵၼ်မင်ႇၵလႃႇ တႃႇႁဝ်းတေယူႇလီမၢၵ်ႈမီး တူဝ်းတွၼ်းၵႂႃႇၼႃႈ။ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၵႅမ်မႃးၶတ်းၸႂ်သေၵမ်းၶႃႈ။ သဵၼ်ႈတၢင်းလႂ်ဢမ်ႇတၼ်းလီပႆ ႁဝ်းၵေႃႈယႃႇပေပႆၶႃႈ။ သဵၼ်ႈတၢင်းလႂ်ဢမ်ႇတၼ်းလီၵႂႃႇသုၵ်ႉယုင်ႈၸွမ်းပိူၼ်ႈ ယႃႇပေလႆႈၵႂႃႇသုၵ်ႉယုင်ႈၶႃႈ။ ပေႃးႁဝ်းဢမ်ႇၶႂ်ႈတူၵ်းတၢင်းယၢပ်ႇၵိၼ်းမိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈၼႆႉ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမေႇပႃႇမႃႇလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မေႇပႃႇၸၼ်ႇ မေႇပႃႇၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်း တေၵႂႃႇသၢင်ႈတႃႇၼ သီႇလ ၽႃႇဝၼႃႇသေလႄႈ တေၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈၵျွင်းဝတ်ႉၽြႃးသိင်ဢေႃႈ။ လႆႈလီၼႃႇ သႃႇထု ဢၼုမေႃးတၼႃႇ ၸွမ်းတၢင်းၵျၢင်ႉလီၵမ်လီ တၢင်းပေႃႈလဵင်ႉမႄႈလဵင်ႉ ပိူၼ်ႈလိုဝ်းပၼ်ၶႃႈ ဝၼ်းသိၼ်ဝၼ်းၽြႃး ႁူႉယူႇဝႃႈ ပီႈၼွင်ႉတႆးႁဝ်း မီးတၢင်းၵဵဝ်ႇၸႃး ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ ၵူႈဝၼ်းသိၼ်ဝၼ်းၽြႃး ပိူၼ်ႈၵေႃႈလိုဝ်းၵိုတ်းပၼ်။ သႃႇထု ဢၼုမေႃးတၼႃႇ တင်းပေႃႈလဵင်ႉမႄႈလဵင်ႉ တင်းလုၵ်ႈလဵင်ႉၼေႃႈ လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼႂ်းပၢၼ်ၵူၼ်းၶႃႈ။ ပိူၼ်ႈတေၵႂႃႇတီႈၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼေႃႈ။ မွင်ၵေႃႉၵႂႃႇၽိတ်းၵျွင်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ၵႄႈၵၢင်ပၢင်ဝၢင်းၵျွင်း ၼႃႈထမ်ႇမယုင်ႇဝိႁၢၼ်ၼၼ်ႉ တေလႆႈမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ဝၢင်းၵျွင်း ၵူမ်ႈၵွမ်ႈၼွမ်းဝႆႈတေႃႇ ပုင်ႇႁၢင်ႈပႃႇရမီႇၶူးဝႃးၸဝ်ႈႁဝ်းၶႃႈသေလႄႈ ပုၵ်ႉၸေႃႇၽၢႆႇၶႂႃမိုဝ်းၼႃႇ။ ဝၢႆးၼႃႈၶဝ်ႈ တေယူႇၽၢႆႇၶႂႃမိုဝ်း တီႈမေႇပႃႇဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆးၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉတႄႉ ပဵၼ်ဝၼ်းဢၢင်ႇၵၢၼ်ႇၼႆလႄႈ ပဵၼ်ပၢႆ ပေႃးပဵၼ်ဝၼ်းပႅတ်ႇ ပဵၼ်လိူၼ်လပ်းပႃး တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးၶႃႈ။ ဢမ်ႇလီတႄႇၸႃႉ ႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီတႄႇၸႃႉ ဢွၵ်ႇၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ပၢႆပေႃး ၽီလူင်ယူႇတၢင်းၼိူဝ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ မၼ်းမူၺ်ႉလွင်ႈႁေႃၶမ်းလူင် ၼႂ်းႁေႃၶမ်းဢမ်ႇလီမီးပၢင်ပွႆး ၼႂ်းႁေႃၶမ်းၶႃႈ။ ၶွၼ်ႇၽႂ်ပၢႆးႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး ပဵၼ်ဝၼ်းၽီၵိၼ်ၽီၶႃႈ ဢမ်ႇလီတႄႇၸႃႉ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီ လဵင်ႉၸဝ်ႈတီႈၵေႃႈ ဢမ်ႇလီႁဵတ်းၶႃႈ။ ၵူၺ်းၼႃႇဝႃႈ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်း တေလႆႈတၢင်ႇသွမ်းတေႃႇၶႃႈ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉ တေလႆႈတၢင်ႇသွမ်းတေႃႇၼေႃႈ။ လူႇၶဝ်ႈလူႇၼမ်ႉပႃး တႆႈတဵၼ်းၽယွင်း တႅင်ႇတဵၼ်းႁွမ်ၸဝ်ႈၶုၼ်သိၵျႃးပႃး ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈဢမ်ႇလီၵၢတ်ႇလီၵျႃႉၼၼ်ႉၵေႃႈ တႃႇတီႈတေလႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၢၵ်ႈတူၺ်းငဝ်း မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ဢၢပ်ႇပၼ်လုၵ်ႈပၼ်လၢင်းၼႄႇ လုၵ်ႈလၢင်းဢမ်ႇလႆႈယူႇႁိူၼ်း ဢဝ်ၶူဝ်းလဵင်းၶဝ်မႃးလွႆး ဢဝ်သိူဝ်ႈတီႈၶဝ်ၵႆႉၼုင်ႈၼၼ်ႉ မႃးလွႆးမၢၵ်ႇၶွၼ်မၢၵ်ႇႁၢၼ်ပၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ မိူင်းၼၢႆး မွၵ်ႇမႆႇ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၵွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ တၢင်ႉယၢၼ်းလႃႈသဵဝ်ႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း မိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယႃႇပေၸူးၸႂ်ငၢႆႈဝႃႈ တီႈၼၼ်ႈၵေႃႈမီး တီႈၼႆႈၵေႃႈမီး ဢမ်ႇၸႂ်ႈ။ ၵူဝ်ပီႈၼွင်ႉႁဝ်းၶႃႈ လႆႈၺႃးၶွင်တူႉ ပေႃးၸိူင်ႉၼင်ႇၼၼ် ႁႂ်ႈပႃးၵၼ်ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပုၵ်ႈၸေႃႇၶွင်တႄႉတႄႉ ၼင်ႇတီႈလႆႈ ၽတ်းႁေႃးၽိတ်ႈမွၵ်ႇလၢတ်ႈၼႄပၼ်သေလႄႈ ႁႂ်ႈလႆႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ဢမ်ႇမႅၼ်ႈၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶၢဝ်လႄႈသီလိူင်ၼေႃႈ။ ၼုင်ႈၶူဝ်းလဵင်းသီၶွင်ႇ သီလႅင် သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် ၸႃႉၸိူဝ်းၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅၼ်းတေႃႈႁႂ်ႈလႆႈၼင်ႇသၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈသေလႄႈ လႆႈၸမ်ၸေးၸိမ်တင်း ယူႇလီမၢၵ်ႈမီးပၢၼ်ၵူၼ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။